မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶၵ်ႉတွၼ်ႈ ၵၢၼ်ႁဵတ်းဝတ်းႁဵတ်းဝႂ် တွၼ်ႈတႃႇပီႈၼွင်ႉၶႃႈ ၸိူဝ်းဢၼ်လူင်းသဵၼ်ႈသၢႆမၢႆႁဵတ်းဝတ်းဝႂ်မႂ်ႇဝႆႉၼၼ်ႉၼႆၶႃႈၼေႃႈ။ ၶၵ်ႉတွၼ်ႈမၼ်း တင်းသဵင်ႈတင်းမူတ်းၼႆႉ တေမီးယူႇႁႃႈၶၵ်ႉတွၼ်ႈၼႆၶႃႈ။ ၶၵ်ႉတွၼ်ႈမၢင်ဢၼ်မၢင်ဢၼ်ၼႆႉ ၶၢဝ်းယၢမ်းမၼ်းၵေႃႈ ၸမ်ထိုင်ၸမ်မူတ်းယဝ်ႉၼႆလႄႈ ၼင်ႇႁိုဝ်ပီႈၼွင်ႉၶႃႈ တေဢမ်ႇလူင်လိုမ်းသေ ႁဵတ်းၸွမ်းၼင်ႇၶၵ်ႉတွၼ်ႈ ဢၼ်တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တမ်းဝၢင်းဝႆႉၼၼ်ႉ တေယွၼ်းမႃးဢၢၼ်ႇၼႄပၼ်ၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2024 ၼၼ်ႉ ၾၢႆႇတၢင်းၽွင်းလူင်ၾၢႆႇႁႅင်းၵၢၼ်မိူင်းထႆး လႆႈပိုၼ်ၽၢဝ်ႇလွင်ႈပိုတ်ႇႁဵတ်းပၼ်ဝတ်းဝႂ်မႂ်ႇ တွၼ်ႈတႃႇႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၶဝ်ႈယူႇတီႈၼႂ်းမိူင်းထႆး ၼင်ႇဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇပဵၼ်တၢင်းၵၢၼ် သီႇၸိုင်ႈမိူင်း မိူၼ်ၸိူင်ႉၼင်ႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းလၢဝ်း မိူင်းဝႅတ်ႉၼၢမ်း လႄႈ ၵမ်ႇပူးၶျႃးၼႆၶႃႈ။ ႁႂ်ႈႁႅင်းၵၢၼ်တင်းသီႇၸိုင်ႈမိူင်းၼႆႉ ယိုၼ်ႈတၢင်ႇသဵၼ်ႈၸိုဝ်ႈ ၽၢႆႇၼႂ်းဝၼ်းထီႉ 16 လိူၼ်ထူၼ်ႈ 12 ပီ 2024 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 12 ပီ 2024 ၼႆၶႃႈဢေႃႈ။ ၶၵ်ႉတွၼ်ႈထီႉၼိုင်ႈၶႃႈ ႁႂ်ႈပေႃႈလဵင်ႉၼၢႆးၸၢင်ႈ ၽူႈမီးပုၼ်ႈၽွၼ်း တၢင်ႇသဵၼ်ႈၸိုဝ်ႈ တီႈဝႅပ်ႉသၢႆႉ workpermit2024.doe.go.th ၼႆၶႃႈ။ ႁူမ်ႈပႃးၶႅပ်းႁၢင်ႈႁႅင်းၵၢၼ်ႁႂ်ႈယဝ်ႉ ၸွမ်းၼင်ႇၶၢဝ်းယၢမ်းတီႈမၵ်းမၼ်ႈၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးၼႂ်းၶၵ်ႉတွၼ်ႈထီႉသွင် ဝၢႆးသေ ယိုၼ်ႈတၢင်ႇလၢႆးၸိုဝ်ႈသေၵေႃႈ လႆႈဢၼုမတ်ႉလႆႈၶႂၢင်ႉယဝ်ႉၼၼ်ႉၼႆ ႁႂ်ႈႁႅင်းၵၢၼ်ၵႂႃႇၵူတ်ႇၸႅတ်ႈပၢႆးယူႇလီလႄႈ ႁဵတ်းဝႂ်ႁပ်ႉႁွင်းပၢႆးယူႇလီ တီႈႁူင်းယႃလူင်ပွင်ၸိုင်ႈ ႁူင်းယႃ ၸွမ်းၼင်ႇဢၼ်ၾၢႆႇထၢၼ်ႈၽွင်းလူင်ႁႅင်းၵၢၼ်ၶဝ်မၵ်းမၼ်ႈဝႆႉ တၵ်းလႆႈႁဵတ်းႁႂ်ႈယဝ်ႉ ဝၼ်းထီႉ 30 လိူၼ်ထူၼ်ႈ 3 ပီ 2025 လိူၼ်ၼႆႉၶႃႈၼႃႇ ပီႈၼွင်ႉႁဝ်း။ မိူဝ်ႈၼႆႉပဵၼ်ဝၼ်းထီႉ 22 ၵိုတ်းထႅင်ႈၶၢဝ်းတၢင်း 8 ဝၼ်းၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ၸွႆႈသျႄးၵႂႃႇၼမ်ၼမ်ၶႃႈၼႃႇ ၵူဝ်လူင်ၵူဝ်လိုမ်းၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ တေလႆႈထတ်းပၢႆးယူႇလီၼႆႉ ႁႂ်ႈယဝ်ႉၼႂ်းလိူၼ်ၼႆႉၼႆၼၼ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶၵ်ႉတွၼ်ႈထီႉသၢမ် ႁႂ်ႈပေႃႈလဵင်ႉၼၢႆးၸၢင်ႈ ယိုၼ်ႈ ပ.ต. 50 တွၼ်ႈတႃႇႁဵတ်းဝႂ်ၶႂၢင်ႉႁဵတ်းၵၢၼ်ပၼ်ႁႅင်းၵၢၼ်ႁႂ်ႈယဝ်ႉ ၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2025။ ဝၢႆးၼၼ်ႉ ၾၢႆႇတၢင်းလုမ်းၸတ်းႁႃၵၢၼ်ငၢၼ်းမိူင်းထႆး တေၵူတ်ႇၸႅတ်ႈဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆးသေ တေပၼ်ၶႂၢင်ႉယူႇလႄႈ သိုပ်ႇႁဵတ်းၵၢၼ်ၵႂႃႇတီႈၼႂ်းမိူင်းထႆး တေႃႇပေႃးထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၶႃႈ။ ၶၵ်ႉတွၼ်ႈထီႉသၢမ်ၼႆႉၵေႃႈ ၸဝ်ႈၼႃႈတီႈၶဝ် ႁႂ်ႈယဝ်ႉတူဝ်ႈၽၢႆႇၼႂ်းလိူၼ်ၼႆႉၶႃႈၼႃႇ။ ဢေႃႈ ၵမ်းၼႆႉမႃးထႅင်ႈ ၶၵ်ႉတွၼ်ႈထီႉသီႇၶႃႈ ႁႅင်းၵၢၼ်တၵ်းလႆႈၵႂႃႇယွၼ်းၶႂၢင်ႉယူႇႁဵတ်းဝီႇသႃႇ တီႈလုမ်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ตม. တေလႆႈၵႂႃႇပၼ်ၶေႃႈမုၼ်းသုၼ်ႇတူဝ် မိူၼ်ၸိူင်ႉၼင်ႇ သၵႅၼ်ႇၼႃႈတႃ လႄႈ တဵၵ်းလၢႆးၼိဝ်ႉမိုဝ်း ၸိူဝ်းၼႆႉ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼႆၶႃႈဢေႃႈ။ ၶၵ်ႉတွၼ်ႈထီႉႁႃႈၶႃႈ ႁႅင်းၵၢၼ်တၵ်းလႆႈၵႂႃႇႁဵတ်းဝႂ်သီၶွင်ႇ တီႈၾၢႆႇလုမ်းဢုပ်ႉပိူင်ႇၸႄႈဝဵင်း ဢမ်းၽိူဝ်း တီႈၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉလႄႈ တၵ်းတေလႆႈႁဵတ်းႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆၶႃႈ။ ဢၼ်ၼႆႉပဵၼ်လွင်ႈယႂ်ႇၶႃႈၼႃႇ။ ၶၵ်ႉတွၼ်ႈထီႉသွင် လႄႈ ၶၵ်ႉတွၼ်ႈထီႉသၢမ်ၼႆႉ ပီႈၼွင်ႉႁဝ်းၶႃႈ တေလႆႈႁဵတ်းယဝ်ႉၽၢႆႇၼႂ်းလိူၼ်ၼႆႉၼႆၶႃႈ။ ၸွႆႈသိုပ်ႇမွၵ်ႇလၢတ်ႈသျႄးပၼ်ၵႂႃႇၼမ်ၼမ်ၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ ႁဵတ်းယဝ်ႉယႃႇဝႃႈ ႁဵတ်းယဝ်ႉယႃႇယဝ်ႉတူဝ်ႈလီငၢမ်းယဝ်ႉ။ မၢင်ၸိူဝ်းၵေႃႈ ဢမ်ႇပႆႇလႆႈႁဵတ်းတိူဝ်ႉ ယင်းဢမ်ႇပႆႇလႆႈၵႂႃႇၵူတ်ႇထတ်းပၢႆးယူႇလီတိူဝ်ႉ တိုၵ်ႉတၢင်ႇသဵၼ်ႈၸိုဝ်ႈၼဵမ်းလိတ်ႉၵူၺ်း ႁဵတ်းၼႆၼေႃႈ။ မၢင်ၵေႃႉၵေႃႈ တၢင်ႇသဵၼ်ႈၸိုဝ်ႈၼဵမ်းလိတ်ႉ လႆႈဝႂ်ၼဵမ်းလိတ်ႉမႃး ယဝ်ႉယႃႇယဝ်ႉယူဝ်ႉၼႆ မၼ်းပႆႇယဝ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ တေလႆႈႁဵတ်းတင်းႁႃႈၶၵ်ႉတွၼ်ႈၼႆၶႃႈ။ ဢၼ်ၼႆႉပဵၼ်တွၼ်ႈတႃႇၵူၼ်းမႂ်ႇ ၵူၼ်းလူင်းသဵၼ်ႈသၢႆမၢႆမႂ်ႇၼႆၶႃႈဢေႃႈ။ တွၼ်ႈတႃႇၵူၼ်းၵဝ်ႇၼၼ်ႉတႄႉၵေႃႈ မိူဝ်ႈလဵဝ်ပႆႇမီးၶၢဝ်ႇငၢဝ်းၶိုပ်ႈၼႃႈဢီႈသင်ဢွၵ်ႇမႃးၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶေႃႈပိုၼ်ၽၢဝ်ႇ လုမ်းၽွင်းတၢင် တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼၼ်ႉ ယူႇတီႈၾၢႆႇတၢင်းလုမ်းၵပ်းသၢၼ်ၵုင်ႇသုၼ် မိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ဢၼ်မႃးပၵ်းဝႆႉယူႇတီႈၸႄႈတွၼ်ႈၵဵင်းမႂ်ႇၼၼ်ႉၶႃႈ လႆႈပိုၼ်ၽၢဝ်ႇ တႅမ်ႈတၢင်ႇဝႆႉဝႃႈ တင်ႈဢဝ်ဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ၼႆႉၵႂႃႇ တေတႄႇပိုတ်ႇပၼ်ၶိုၼ်း လွင်ႈယွၼ်းဝႂ်ႁပ်ႉႁွင်းလႄႈ ဝႂ်ၼူဝ်ႇထရီႇ တေၶပ်းၶိုင်ႁဵတ်းပၼ် ၸွမ်းၼင်ႇၶၵ်ႉတွၼ်ႈပႃႈတႂ်ႈၼႆႉၼႆဢေႃႈ။ ၶေႃႈထီႉၼိုင်ႈ တွၼ်ႈတႃႇၵူၼ်းၸိူဝ်းမႃးဢႅဝ်ႇယဵမ်ႈမိူင်းထႆးသေ ၸႂ်ႉဝီႇသႃႇ 14 ဝၼ်းလႄႈ တွၼ်ႈတႃႇၵူၼ်းၸိူဝ်းယွၼ်းဝီႇသႃႇၵူၼ်းဢႅဝ်ႇလႄႇမႃးၼၼ်ႉ သင်ၸိူဝ်ႉဝႃႈလူဝ်ႇတေႃႇဝတ်း သင်ဝႃႈလူဝ်ႇတေႃႇဢႃႇယုဝီႇသႃႇ ပေႃးဝႃႈၼႆ ၾၢႆႇတၢင်းလုမ်းၵပ်းသၢၼ် တေဢွၵ်ႇပၼ်ဝႂ်ႁပ်ႉႁွင်းယူႇၼႆဢေႃႈ။ ၼွၵ်ႈလိူဝ်သေ ဢွၵ်ႇပၼ်ဝႂ်ႁပ်ႉႁွင်း တႃႇတေႃႇဝီႇသႃႇယဝ်ႉ တေဢမ်ႇၸၢင်ႈဢွၵ်ႇပၼ်ဝႂ်ႁပ်ႉႁွင်းသင်ထႅင်ႈ။ တွၼ်ႈတႃႇၵူၼ်းၸိူဝ်းလႆႈၶႂၢင်ႉဝီႇသႃႇယူႇၶၢဝ်းယၢဝ်းတႄႉၵေႃႈ တေဢွၵ်ႇပၼ်ဝႂ်ႁပ်ႉႁွင်းၵူႈပိူင်ပိူင်လႄႈ ပႃးတင်းဝႂ်ႁပ်ႉႁွင်းၼူဝ်ႇထရီႇ။ ၶေႃႈထီႉသွင် မိူဝ်ႈၵႂႃႇယွၼ်းဝႂ်ႁပ်ႉႁွင်းၼူဝ်ႇထရီႇၼၼ်ႉ တၵ်းတေလႆႈမီးလၢႆးသဵၼ်ႈလႄႈ မိၵ်ႈမၢႆ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈလႄႈ တင်ႈတႄႇဝၼ်းထီႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉသဵၼ်ႈမၢႆလႄႈ လႆႈတွၵ်ႇၸုမ်ႈမိၵ်ႈမၢႆပၼ်ယဝ်ႉၼၼ်ႉ ၸဝ်ႈၵဝ်ႇၸႂ်ႉတိုဝ်းလႆႈ ၶၢဝ်းတၢင်း 6 လိူၼ်။ သင်ဝႃႈပူၼ်ႉဝၼ်းမၼ်းၼႆၸိုင် တေဢမ်ႇၸၢင်ႈၸႂ်ႉတိုဝ်းလႆႈၼႆၶႃႈ။ ၵမ်းၼႆႉ ထီႉသၢမ်ၼေႃႈ မိူဝ်ႈၵႂႃႇယွၼ်းဝႂ်ႁပ်ႉႁွင်းၼူဝ်ႇထရီႇ တီႈလုမ်းၵပ်းသၢၼ်ၵုင်ႇသုၼ်မၢၼ်ႈၼၼ်ႉၶႃႈ ဢေႇၵသၢၼ်ဢၼ်လူဝ်ႇလႆႈႁၢင်ႈႁႅၼ်းသေ ဢဝ်ၵႂႃႇၼၼ်ႉၶႃႈ ၽိုၼ်လိၵ်ႈဢၼ်ပဵၼ်ၽႃႇသႃႇဢၼ်တႄႉမၼ်း ဢေႇၵသၢၼ် ဢၼ်တီႈႁဝ်းတေယွၼ်းႁဵတ်းၼူဝ်ႇထရီႇဢၼ်တႄႉမၼ်းလႄႈ ၽိုၼ်မိူၼ်မၼ်း ဝႂ်ၽၢတ်ႉသ်ပွတ်ႉ ၵူႈၼႃႈၼႃႈ ဝႂ်ၵပ်းတူဝ် မၢတ်ႈၽူင်တိၼ်လႄႈ ပႃးၸဵမ်ၽိုၼ်မိူၼ် ဝႂ်မုင်ႉႁေႃႁိူၼ်း ဝႂ်ႁူဝ်ၼပ်ႉၵူၼ်းၼႂ်းႁိူၼ်းၸဝ်ႈၵဝ်ႇ ၸိူဝ်းၼႆႉၼႆၶႃႈဢေႃႈ။ မၢႆတွင်းၶႃႈ ဢေႇၵသၢၼ်ၽိုၼ်မိူၼ်ၵူႈဢၼ်ဢၼ်ၼၼ်ႉ ၼင်ႇႁိုဝ်တေတူၺ်းလႆႈၸႅင်ႈလႅင်းၼၼ်ႉ တေလႆႈထၢႆႇပဵၼ်သီၵႂႃႇၼႆဢေႃႈ။ ထီႉသီႇၶႃႈ တွၼ်ႈတႃႇၵူၼ်းၸိူဝ်းမႃးဢႅဝ်ႇယဵမ်ႈ ၸႂ်ႉသုၼ်ႇဝီႇသႃႇ 14 ဝၼ်းလႄႈ တွၼ်ႈတႃႇၵူၼ်းၸိူဝ်းယွၼ်းဝီႇသႃႇၵူၼ်းလႄႇမိူင်းမၢၼ်ႈၼၼ်ႉ သင်ၸိူဝ်ႉဝႃႈလူဝ်ႇဝႂ်ႁပ်ႉႁွင်း လူဝ်ႇတေႃႇဝီႇသႃႇၼႆ တၵ်းတေလႆႈၼႄလၵ်းထၢၼ်ၽိုၼ်မိူၼ်ဝႂ်ႁပ်ႉႁွင်း ၽူႈၵွၼ်းပွၵ်ႉလႄႈ လုမ်းပလိၵ်ႈတီႈမိူင်းႁူမ်ႈတုမ်ပႃးလႄႈ ႁဵင်းလိၵ်ႈတီႈယူႇတီႈသဝ်းၼႂ်းမိူင်းထႆး TM30 ဝႂ်ဢၼ်တႄႉမၼ်းၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ တွၼ်ႈတႃႇတေဢွၵ်ႇပၼ်လႆႈဝႂ်ႁပ်ႉႁွင်းၵူႈပိူင်ပိူင်ၼၼ်ႉ တေၸၢင်ႈၸႂ်ႉၶၢဝ်းယၢမ်းထိုင် 3 ဝၼ်းလႄႈ တွၼ်ႈတႃႇဝႂ်ၼူဝ်ႇထရီႇသမ်ႉ ၸၢင်ႈႁိုင်ထိုင် 7 ထိုင် 14 ဝၼ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇၶွင်လုမ်းတၢင်မၢၼ်ႈ တီႈဝဵင်းၵဵင်းမႂ်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈ MIC သုၼ်ၶေႃႈမုၼ်းႁႅင်းၵၢၼ် တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းတေမီးၵႂၢမ်းထၢမ် ဝႂ်ၼူဝ်ႇထရီႇပဵၼ်ဢီႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ဝႂ်ပဵၼ်ၽႃႇသႃႇၶႃႈ။ ဢၼ်ပီႈၼွင်ႉၶႃႈၸႂ်ႉၵၼ်ၼမ်တႄႉၵေႃႈ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇတီႈၵိူတ်ႇတီႈၼႂ်းမိူင်းႁဝ်းသေ သမ်ႉလူဝ်ႇဢဝ်မႃးၶိုၼ်ႈႁူင်းႁဵၼ်း တေလႆႈဢဝ်ဝႂ်ၵိူတ်ႇမၼ်းမႃးၼႄ ဝႂ်ၵိူတ်ႇတီႈမိူင်းႁဝ်းၼၼ်ႉ သမ်ႉမၼ်းပဵၼ်လိၵ်ႈမၢၼ်ႈၼႆလႄႈ တႃႇႁႂ်ႈတေၸၢင်ႈမႃးၸႂ်ႉလႆႈတၢင်းၼႆႉၵေႃႈ တေလႆႈပဵၼ်ၽႃႇသႃႇ ပဵၼ်ၽႃႇသႃႇႁင်းၵူၺ်း ဢမ်ႇလႆႈၶႃႈၼေႃႈ။ တေလႆႈမီးလုမ်းတၢင်ၶဝ် ပိူၼ်ႈႁပ်ႉႁွင်းပၼ် ဢမ်ႇၼၼ် ဢၼ်ပိူၼ်ႈႁွင်ႉဝႃႈ ၼူဝ်ႇထရီႇၼၼ်ႉၶႃႈၼေႃႈ။ ၼူဝ်ႇထရီႇၼႆႉ ပိူၼ်ႈၵေႃႈတေမီးလွင်ႈတွၵ်ႇၸုမ်ႈတွၵ်ႇႁၢင်ႈၸိူဝ်းၼႆႉ ႁဵတ်းၼႆၶႃႈ။ ၵမ်းၼႆႉ TM30 ၼၼ်ႉပဵၼ်ဢီႈသင်ၼႆ မၼ်းၵေႃႈပဵၼ်ဝႂ်ၸႅင်ႈတီႈၽၵ်း တီႈယူႇဢႃႇသႆႇၼၼ်ႉယဝ်ႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ယဝ်ႉၵေႃႈ ၼင်ႇႁိုဝ်ပေႃးတေလႆႈႁဵတ်းဝတ်းဝႆႉႁႂ်ႈယဝ်ႉ ၶိုတ်းတၼ်း ၸွမ်းၼင်ႇၶၢဝ်းယၢမ်းတီႈမၵ်းမၼ်ႈဝႆႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။